ၶႃႈဝႃႈ ပီႈဢေႃႈၶဝ်ၼေႃႈၶႃႈၼႃႇ ယႃႇဝႃႈၼႃႇ ယႃႇဢဝ်ၸႂ်တူဝ်ၸဝ်ႈၵဝ်ႇ ၵႂႃႇသုၵ်ႉသၵ်ႉဝႃႈ ၸွမ်းၵႂၢမ်းလၢတ်ႈပိူၼ်ႈၼမ်ဝႃႈၼႃႇ။ ၽႂ်ၵေႃႈယဝ်ႉၶႃႈ ပိူၼ်ႈၼႄဝႃႈႁဵတ်းၼၼ်ဝႃႈ ပိူၼ်ႈၼႄဝႃႈႁဵတ်းၼႆဝႃႈ ပိူၼ်ႈဝႃႈႁဵတ်းၼၼ်လီဝႃႈ ပိူၼ်ႈဝႃႈႁဵတ်းၼၼ်ဢမ်ႇလီဝႃႈ ပႆၸွမ်းသုၵ်ႉသၵ်ႉ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈၵေႃႈလီ ဢၼ်ပိူၼ်ႈတၢင်ႇဝႆႉၼိူဝ် သူဝ်ႇသျႄႇမီႇတီႇယႃႇၵေႃႈလီၼႃႇ ဢၼ်ပိူၼ်ႈလႆႈလၢတ်ႈၼႄဝႆႉၵေႃႈလီ ဢၼ်ပိူၼ်ႈလႆႈမႃးဢုပ်ႇလၢတ်ႈတၢင်ႇၼႄ ဢမ်ႇၼၼ်ၵေႃႈ တူၺ်းၶၢင်ႈႁိူၼ်းဝႃႈ တူၺ်းတႆးၵေႃႉဝႃႈ တူၺ်းပိူၼ်ႈဝႃႈ ႁဵတ်းၼႆ ယႃႇဢဝ်ၸႂ်ၵႂႃႇသုၵ်ႉသၵ်ႉဝႃႈ လွင်ႈဢၼ်မၼ်းဢမ်ႇၵဵဝ်ႇၶွင်ႈလူၺ်ႈတူဝ်ၸဝ်ႈၵဝ်ႇဢႃႇၼႃႇ။ ၵွပ်ႈၼၼ်လႄႈ ၵူၼ်းၼႆႉ ဢဝ်ၶၢဝ်းယၢမ်းဢၼ်ၵႂႃႇသုမ်းလွင်ႈပိူၼ်ႈၼႆႉၼမ်ၼႃႇ ၼႆဝႃႈ။ ဢၼ်ၸိူဝ်းၼႆႉ ပေႃးဝႃႈႁဝ်းပၢႆႈလႆႈၵႆၼႃႇ တေႁဵတ်းႁႂ်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇဝႃႈ တေႁဵတ်းႁႂ်ႈဝိၺိၺ်ႇဝႃႈၼႃႇ ၸိတ်ႉဝိၺ်ႇၺၢၼ်ႇတူဝ်ၸဝ်ႈၵဝ်ႇ ပူၼ်ႉသုင်ၶိုၼ်ႈမႃးထႅင်ႈထႅင်ႈၼႆ။ ၵွပ်ႈၼၼ်လႄႈ ၵူၼ်းမၢင်ၵေႃႉမၢင်ၵူၼ်းၼႆႉ ဢဝ်ႁူၽြႃးပဵၼ်ၸဝ်ႈ ႁိုဝ်ဝႃႈ သၽႃႇဝၵူၼ်းၼႆႉ ႁဵတ်းဢွၵ်ႇမႃး ပိူၼ်ႈႁႂ်ႈႁူသွင်ၶၢင်ႈၼႃႇၼေႃႈ။ ၶၢင်ႈၼိုင်ႈ တေလႆႈမေႃထွမ်ႇဢၼ်လီဝႃႈ ၶၢင်ႈၼိုင်ႈ ဢၼ်ဢမ်ႇလီၵေႃႈ တေလႆႈထွမ်ႇဢႃႇ။ ၵမ်းၼႆႉသမ်ႉ တေလႆႈတူၵ်းမႃးတီႈမၢၵ်ႇဢွၵ်းဢေႃ ဢွၵ်းဢေႃယဝ်ႉ လုၵ်ႉမႃးတီႈၸႂ် လူင်းမႃးတီႈၸႂ်ဝႃႈ။ ပေႃးဝႃႈႁဝ်းထွမ်ႇၼႆၼႃႇ တေလႆႈၸဵၼ်းၸႃးဝႃႈ ၽႃႇသႃႇထႆးဝႃႈ ต้องพิจารณา ต้องไตร่ตรอง ต้องวิเคราะห์วิจัยศึกษาให้แน่ใจก่อน ဝႃႈ ၸင်ႇမႃးလူင်းမိုဝ်းႁဵတ်းၸွမ်းၼႆဝႃႈၼႃႇ။ ၵွပ်ႈၼၼ်လႄႈ မၢင်ၵေႃႉမၢင်ၵူၼ်း ဢဝ်ႁူၼႃႇ ဢဝ်ႁူတူဝ်ၸဝ်ႈၵဝ်ႇဝႆႉၵႂႃႇ ဢဝ်ၶေႃႈၵႂၢမ်းဢၼ်ပိူၼ်ႈလၢတ်ႈ ဢၼ်ၸိူၵ်ႈဢၼ်ဢမ်ႇလီ မႃးသႂ်ႇၼမ်ၼမ် ၵေႃႈတေသုၵ်ႉသၵ်ႉၸႂ်တူဝ်ၸဝ်ႈၵဝ်ႇ။ ပေႃးဝႃႈဢဝ်ဢၼ်လီမႃးသႂ်ႇလႄႈ ဢဝ်ႁဵတ်းၸွမ်းပႆၸွမ်းၼၼ်ႉၼႃႇ ၵေႃႉဢၼ်တေလႆႈၼႃႇ ၵေႃႈပဵၼ်တူဝ်ၸဝ်ႈၵဝ်ႇၵူၺ်းၼႆဝႃႈ။ ၵွပ်ႈၼၼ်လႄႈ တင်းမူတ်းတင်းသဵင်ႈၼၼ်ႉၼႃႇ တေလႆႈၸႂ်ႉၼေႃႈ။ ပိူၼ်ႈႁွင်ႉဝႃႈ မီးတႃၵေႃႈ တေလႆႈၸႂ်ႉမၢၵ်ႇတႃ ႁႂ်ႈၵိူတ်ႇပရယူတ်ႇၽွၼ်းလီဝႃႈ၊ မီးႁူၵေႃႈ တေလႆႈၸႂ်ႉႁူ ႁႂ်ႈၵိူတ်ႇၽွၼ်းလီဝႃႈ၊ မီးၶႃမီးမိုဝ်းသွင်ၶၢင်ႈၵေႃႈ တေလႆႈမေႃၸႂ်ႉ ႁႂ်ႈမၼ်းၵိူတ်ႇၽွၼ်းလီတၢင်းလီဝႃႈ။ ဢၼ်ၼႆႉၵေႃႈဝႃႈႁင်ဝႃႈ ႁႃႈမဵဝ်းၼႆႉၼႃႇ ၽႂ်ၵေႃႈလီၼေႃႈ။ ပေႃးဝႃႈလႆႈဝႄႈၵႆၼႃႇ လႆႈဝႄႈၵႆလႆႈၼႆႉ ပဵၼ်ဢၼ်လီဝႃႈ။ ပေႃးဢမ်ႇမေႃဝႄႈၼႆၵေႃႈၼႃႇ လွင်ႈဢၼ်ဢဝ်ႁူဝႃႈ ဢဝ်တႃဝႃႈ ၵႂႃႇသုၵ်ႉသၵ်ႉၸွမ်းပိူၼ်ႈဝႃႈၼႃႇ။ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈၵေႃႈလီ ပိူၼ်ႈသျႄးၵေႃႈလီ ပိူၼ်ႈတၢင်ႇဝႆႉၵေႃႈလီဝႃႈၼႃႇ။ ဢမ်ႇၼၼ်ၵေႃႈ မၢင်ၵေႃႉမၢင်ၵူၼ်းၵေႃႈ ၵႂႃႇသုၵ်ႉယုင်ႈၸွမ်းလွင်ႈၼႆႉၼႃႇ။ ပိူၼ်ႈမီးၶၢဝ်ႇမီးၶၢဝ်းႁင်ၼႃႇ ပိူၼ်ႈလူႉပိူၼ်ႈတၢႆသေၵေႃႈလီ ၵႂႃႇလိူတ်ႇမႆႈၸွမ်းပိူၼ်ႈဝႃႈ။ ဢၼ်ၸိူဝ်းၼႆႉၵေႃႈ ပွင်ႇဝႃႈႁင်ၼႃႇ ပွင်ႇဝႃႈတူဝ်ၸဝ်ႈၵဝ်ႇတေသုမ်းၶၢဝ်းယၢမ်းဢႃႇ ပွင်ႇဝႃႈတူဝ်ၸဝ်ႈၵဝ်ႇၼၼ်ႉ တေဢမ်ႇလႆႈၼမ်ႉမႅတ်ႈၼမ်ႉတွၼ်းသင်ၼႆဝႃႈ။ ၵုမ်ႇၵႃႈတူၺ်းၼႂ်းၽူင်းၼႆလႄႈၼႃႇ သုၵ်ႉသၵ်ႉၸွမ်းပိူၼ်ႈတိၵ်းတိၵ်းၼႃႇ။ ဢမ်ႇၼၼ်ၵေႃႈ ဢဝ်ႁူၵႂႃႇထွမ်ႇလွင်ႈဢၼ်ပိူၼ်ႈသႄႉ ပိူၼ်ႈလၢတ်ႈ ပိူၼ်ႈသျႄး ပိူၼ်ႈသႄႉၵၼ်ၸိူဝ်းၼႆႉၼႃႇ မၼ်းၵေႃႈတေဢမ်ႇၵိုင်ႇတၢၼ်ႇၼႃႇ မၼ်းတေသုမ်းၶၢဝ်းယၢမ်းတူဝ်ၸဝ်ႈၵဝ်ႇဢႃႇ။ ၵွပ်ႈၼၼ်လႄႈ ၽႂ်ၵေႃႈလီၼႃႇ မိူၼ်ၸွမ်း